မႂ်ႇသုင်ၶႃႈ။ ၼႆႉၵေႃႈပဵၼ်လွၵ်းမိုဝ်းထႅင်ႈဢၼ်ၼိုင်ႈ ဢၼ်ပႃးလွၵ်းမိုဝ်းတႆးၶႃႈၼေႃႈ။ လွၵ်းမိုဝ်းတႆး မီးၸိုဝ်ႈဝႃႈ ၶီးပွတ်ႉမျၢၼ်ႇမႃႇ ၼႆၶႃႈၼေႃႈ။ ၶီးပွတ်ႉမျၢၼ်ႇမႃႇ ၼႆၼႃႇ KBOARD ၼႆၶႃႈၼႃႇ ၶိုၼ်ႈမႃး ၶီးပွတ်ႉမျၢၼ်ႇမႃႇ။ ဢၼ်ၼႆႉၵေႃႈ ၶႃႈတၢဝ်းလူတ်ႇဝႆႉယဝ်ႉၼေႃႈ ၼင်ႇႁိုဝ်တေဢမ်ႇသုမ်းၶႃႈယၢမ်းၼမ်ၼၼ်ႉ ၶႃႈတၢဝ်းလူတ်ႇဝႆႉၵွၼ်ႇ တီႈတေထၢႆႇဝီႇတီႇဢူဝ်ႇၼႆႉၶႃႈၼႃႇ။ တဵၵ်း ဢူဝ်ႇပႅၼ်ႇ ဢူဝ်ႇပႅၼ်ႇၼႆႉ မၼ်းၵေႃႈတေတွင်ႈပၼ်ၼႃႇ မၼ်းတေႁႂ်ႈႁဝ်းႁဵတ်းဢၼ်ၼႆႉ ၵေႃႈပိုတ်ႇၸႂ်ႉလွၵ်းမိုဝ်းၵွၼ်ႇၼၼ်ႉၶႃႈၼႃႇ။ တဵၵ်းတီႈ ၶလိၵ်ႉ ႁီးယႃး သီလမ်ၼႆႉၶႃႈၼႃႇ။ ၶလိၵ်ႉ ႁီးယႃး သီလမ်ၼႆႉၵေႃႈ ပိုတ်ႇပၼ်မၢႆၼႆႉၶႃႈၼႃႇ။ ဢူဝ်ႇၶေႇ ဢူဝ်ႇၶေႇ ယဝ်ႉၵေႃႈ တဵၵ်း ၶလိၵ်ႉ ႁီးယႃး ထႅင်ႈၶႃႈ။ ၶလိၵ်ႉ ႁီးယႃး ထႅင်ႈ ႁဝ်းၵေႃႈလိူၵ်ႈပၼ် ၶီးပွတ်ႉၼႆႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၵေႃႈပၼ်မၢႆဢၼ်ၼႆႉ မၼ်းဢႅပ်ႇတေၸႂ်ႉသဵင်လႆႈၶႃႈၼေႃႈ။ ၵမ်းၼၼ်ႉ ႁဝ်းၵေႃႈပၼ် ဢလေႃး တဵၵ်းပၼ်ၶႂၢင်ႉမၼ်းၶႃႈၼေႃႈ။ မၼ်းတေၶဝ်ႈထိုင် ၶႅပ်းႁၢင်ႈလႄႈ ၾၢႆႇႁဝ်း ၼႂ်းၶိူင်ႈၼႆႉၼႆၶႃႈၼေႃႈ။ ၵေႃႈပၼ်မၼ်းၼႆႉ ဢလေႃး ၼႆၶႃႈၼေႃႈ။ ႁဝ်းတေၸႂ်ႉၽႃႇသႃႇဢီႈသင်ၽွင်ႈၼႆ ႁဝ်းၵေႃႈတဵၵ်းတီႈ လႅင်းၵူဵတ်ႉ ၼႆႉ ႁၢင်ႈၵမ်ႇၽႃႇၼႆၶႃႈၼေႃႈ။ ဢေႃႈ တဵၵ်းတီႈႁၢင်ႈၵမ်ႇၽႃႇၼႆၶႃႈၼေႃႈ။ ၼႆၶႃႈ ႁဝ်းၶႂ်ႈလႆႈလွၵ်းမိုဝ်းယၢင်ႇၼႆၵေႃႈ မီးယူႇလၢႆၽႃႇသႃႇၶႃႈၼေႃႈ။ လိၵ်ႈမၢၼ်ႈ ဢမ်ႇလူဝ်ႇၸႂ်ႉၶႃႈၼေႃႈ။ မီးလိၵ်ႈဢင်းၵိတ်ႉဢႃႉ ႁဝ်းလူဝ်ႇၸႂ်ႉ သျၢၼ်းယူႇၼီႇ ၼႆၶႃႈၼႃႇ တူဝ်ၼႆႉ။ ယဝ်ႉၵေႃႈ လိၵ်ႈထႆးၶႃႈၼႃႇ လိၵ်ႈထႆး ၵူဝ်းရီးယႃးၵေႃႈမီး မွၼ်းၵေႃႈမီး သၵေႃး ၵလဵင်ႇ ၵလဵင်ႇၵေႃႈပဵၼ်ယၢင်းၶႃႈၼႃႇ။ ပိၵ်ႉ ၼႆႉ ၸိူင်ႉၼႆၵေႃႈ ပိၵ်ႉပႅတ်ႈၶႃႈၼႃႇ။ မီးပဢူဝ်း မီးၸေႃႇၵျီႇတႆး မီးမၢၼ်ႈယူႇၼီႇ မၢၼ်ႈၸေႃႇၵျီႇၶႃႈၼႃႇ ဢင်းၵိတ်ႉၶႃႈၼႃႇ။ ဢေႃႈၶႃႈ ၵမ်းၼႆႉ ႁဝ်းမႃးသႂ်ႇပိုၼ်ႉလင်မၼ်းလႆႈၶႃႈၼႃႇ။ ပိုၼ်ႉလင်မၼ်းၼႆႉၶႃႈ ၶႂ်ႈလႆႈသီသင်ၼႆၵေႃႈ ၵေႃႈလိူၵ်ႈလႆႈၶႃႈၼႃႇ။ သီၼႆႉတူၺ်းၼႃႇၶႃႈ။ ဢၼ်ၼႆႉပဵၼ်ႁၢင်ႈၸၢမ်းတူၺ်း ဢၼ်ၼႆႉသတၢႆႇမၼ်းၼႆႉၶႃႈၼႃႇ။ သီလမ်ၼႆႉတူၺ်း ၶႃႈၼႆႉမႃးၸၢမ်းတႅမ်ႈတူၺ်းၶႃႈၼႃႇ။ ၼႆႉၶႃႈၼႃႇ ပဵၼ်လိၵ်ႈ ပဵၼ်ၽႃႇသႃႇၵေႃႈ တဵၵ်းတီႈႁၢင်ႈၵမ်ႇၽႃႇၼႆႉၶႃႈ။ တေ ဢၼ်ၼႆႉဢမ်ႇ တေၼႆႉ တႅမ်ႈၸွမ်းပိူင်ႁဵၼ်းလႆႈၶႃႈၼႃႇ၊ ပိူင်သွၼ်ႁဵၼ်းဢမ်ႇလႆႈ။ ပေႃးဝႃႈတေၼႆႉၵေႃႈ ဢေသႂ်ႇ တ တေ ဢေသႂ်ႇ ၼ ၼေ ၼႆၶႃႈၼေႃႈ။ မ ဢႄ ယၵ်းၸမ်ႈ မႄႈ၊ သင်ဝႃႈတႅမ်ႈ ဢေသႂ်ႇ မ ယၵ်းၸမ်ႈ မႄႈ ၵေႃႈတေမိူၼ်ၼႆၶႃႈၼႃႇ၊ တေမီးတူင်ႇၶႆႇပႃး မ တိုတ်းသွင် တၢင်ႇ ငႃႉ ၽႅတ်ႈ ၸမ်ႈၼႃႈ မိူင်း ၼႆၵေႃႈတေမိူၼ်ၼႆ။ ယၢမ်းႁဝ်းတေလႆႈတႅမ်ႈ မ တၢင်ႇ တိုတ်းသွင် ငႃႉ ၽႅတ်ႈ ၸမ်ႈၼႃႈ မိူင်း ၼႆၶႃႈၼႃႇ၊ ၼင်ႇႁိုဝ်တေမီးတူင်ႇၶႆႇပႃး။ ဢေႃႈၶႃႈ ယဝ်ႉၵေႃႈ မႃႉ မႂ်ႇ တႅမ်ႈ ပေႃးႁဝ်းတႅမ်ႈၽႅတ်ႈဢွၼ်တၢင်းလူး ႁဵတ်းၼႆၵေႃႈလႆႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ထႅင်ႈလွၵ်းမိုဝ်းၼိုင်ႈၼႃႇ ဢၼ်တီႈမီးယူႇၼီႇၶူတ်ႉတႆးၵိုၵ်းမႃးပႃးၶႃႈၼေႃႈ။ ႁႃလူတ်ႇလႆႈၼႂ်း ပလေးသတူဝ်း ၶႃႈ။ ၸိုဝ်ႈဝႃႈ ၶေႇ ၶီးပွတ်ႉ ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။